ဢေႃႈ မႂ်ႇသုင်ၶႃႈ สวัสดีครับ မိူဝ်ႈၼႆႉၵေႃႈၼေႃႈ ၶႃႈႁဝ်းၼေႃႈ တေဢွၼ်မႃးဢပ်ႉတဵတ်ႉၼေႃႈ တူၺ်းၶိုၼ်းတူၼ်ႈမၢၵ်ႇထူႇရဵၼ်ႇၼေႃႈ ဢၼ်တီႈၶႃႈၽုၵ်ႇဝႆႉ မိူဝ်ႈဝၼ်းတီႈ 16 ပူၼ်ႉမႃးၼၼ်ႉၼေႃႈ။ မိူဝ်ႈလဵဝ်ၼႆႉ ဝၼ်းတီႈ 5 ဝၼ်းတီႈ 5 သိင်ႁႃၼေႃႈ လၢႆလၢႆဝၼ်းဢႃႈၼႃႈ ဢမ်ႇပႆႇလႆႈလိူၼ်ၵွၼ်ႇၼေႃႈ။ ၶႂ်ႈမွၵ်ႈ 10 ဝၼ်းပၢႆဢၼ်ၵွၼ်ႇၼေႃႈ။ ဢူဝ်ႇၶေႇ ႁဝ်းၵေႃႈတူၺ်းဝႃႈ ၸွင်ႇမၼ်းတေပဵၼ်ႁိုဝ်ၼေႃႈ။ ဢၼ်ၼႆႉၵေႃႈ ၶႃႈၽုၵ်ႇဝႆႉတီႈတၢင်းၼိူဝ်ႁိူၼ်းၼေႃႈ၊ ၽုၵ်ႇဝႆႉၸၢမ်းတူၺ်းၼေႃႈ၊ ပေႃးပဵၼ်ၵႂၢမ်းထႆး ပိူၼ်ႈဝႃႈ ทดลองปลูก ဝႃႈၼႆၵႂႃႇ။ ၸၢမ်းတူၺ်း ဢၼ်ဝႃႈၼႆႉ မၼ်းလီသင်ၼႆ ပေႃးႁဝ်းႁဵတ်းၵႂႃႇၼႆႉ ပေႃးၶီႈၶႃႈၽၢင်ႁႅင်းၵမ်းလဵဝ်ၼေႃႈ ၵႂႃႇဢဝ် ၸိူဝ်ႉတူၼ်ႈၽၼ်းမၼ်းမႃးၼႃႇ မႃးၽုၵ်ႇဝႆႉၼမ်ၼႆႉ ဢလၢင်းမၼ်းသုင်ဝႃႈၼႆၶႃႈ။ မၼ်းသုင် ဝႃႈတူၼ်ႈၼိုင်ႈၼႆႉ ဢၼ်တႅမ်ႇသုတ်းၼႆႉ 80 ၼေႃႈ၊ 150 မီး၊ 180 မီး၊ 250 မီး၊ ပၢင်တူၼ်ႈပဵၼ် 500 ပၢင်တူၼ်ႈပဵၼ် 1000 မုၼ်းၼေႃႈ။ ၵႃႈမၼ်းယႂ်ႇၼႃႇ ဢလႃးလႄႈ ပေႃးႁဝ်းၶီႈၶႃႈၽၢင်ႁႅင်းၵမ်းလဵဝ်ၼႆႉ ႁဝ်းဢမ်ႇပႆႇႁူႉဢၵျၢင်ႉ ပႆႇႁူႉၼမ်ႉၵိူၵ်ႈမၼ်းၼၼ်ႉၼႃႇ မၼ်းၵေႃႈတေယၢပ်ႇၽိုတ်ႇဢိတ်းၼိုင်ႈၼေႃႈ။ ဢၼ်ၼႆႉ ၶႃႈႁဝ်းၽုၵ်ႇမိူဝ်ႈဝၼ်းတီႈ 16 ပူၼ်ႉမႃးၼႆႉၵေႃႈ တူၼ်ႈမၼ်းၵေႃႈ ပႆႇဝႃႈႁိုင်ၵဝ်ႇၼႃႇ ပႆႇလိူင်ၵဝ်ႇ ယဝ်ႉၵေႃႈ ၶဵဝ်လီယူႇ။ ၵမ်းႁဝ်းၵေႃႈ တူၺ်းၸမ်ၸမ်ဢိတ်း တေႁၼ်ဝႃႈ မၼ်းတိုၵ်ႉၵူမ်ႈၵုၵ်းငုၵ်းၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈဢဝ်မႃးတီႈလၢၼ်ႉၶၢႆ ၸိူဝ်ႉၽၼ်းမၼ်းၼႆႉၵေႃႈ ပိူၼ်ႈၵေႃႈ ပဵၼ်မႃးၸိူင်ႉၼႆဢႃႈၼႃႇ။ မၼ်းပဵၼ်တူၼ်ႈဢၼ်တီႈပေႃးသုတ်းဢႃႈ ၼႂ်းလၢၼ်ႉၼၼ်ႉ ပဵၼ်တူၼ်ႈ 80။ ၶႃႈၼႆႉၵေႃႈ တေႃႇႁူဝ် သပရိင်ႇၵိူဝ်ႇဝႆႉ။ သပရိင်ႇၵိူဝ်ႇၼႆႉ ပဵၼ်သၢႆယၢင်ဢွၼ်ႇဢွၼ်ႇၼႆႉၼႃႇ။ ယဝ်ႉၵေႃႈ မီးႁူဝ်ၽူၼ်ႈ မိူၼ်ၼင်ႇ ပိူၼ်ႈႁွင်ႉဝႃႈ ႁူဝ်ငူးႁဝ်ႇ ဝႃႈၼႆၶႃႈ။ မၼ်းၸႂ်ႈမဵဝ်းပၼ်ႇဢဝ်ၶႃႈၼႃႇ။ ႁူဝ် ဢၢႆၼမ်ႉမၼ်းတေၽုင်ႉသႂ်ႇ တူၼ်ႈမၼ်းၶႅမ်ႉ ပဵၼ်ၽွႆၼေႃႈ။ ပေႃးပဵၼ်သပရိင်ႇၵိူဝ်ႇၼႆႉ ၶႂ်ႈပဵၼ်ၼမ်ႉ ၶႂ်ႈပဵၼ်ၸိူင်ႉငၢႆးမဵတ်ႉၽူၼ်ၼႆႉ။ ဢၼ်ၼႆႉၵေႃႈ ၶႃႈႁဝ်းဢဝ် ၶႅင်ႈလဵၵ်းဝႆႉၼေႃႈ၊ ၶႅင်ႈလဵၵ်းလူတ်ႈၼႆႉ မႃးႁႄႉဝႆႉ ၵူဝ်ၵႆႇမႃးယႃႉမႃးၵဝ်းၼေႃႈ။ မိူဝ်ႈၶႃႈႁဝ်းၽုၵ်ႇမၼ်းမႂ်ႇမႂ်ႇၼႆႉၵေႃႈ လႆႈႁဵတ်းမိူၼ်ၸိူင်ႉၼင်ႇ လွၼ်ပူၵ်ႇၼၼ်ႉၼႃႇ လင်ၵွင်ႈၵွင်ႈဝႆႉၼႃႇ လႆႈၶုတ်းဢဝ်လိၼ်တၢင်းၶၢင်ႈၼႆႉၼႃႇ လိၼ်တၢင်းၶၢင်ႈၼႆႉ ႁိမ်းႁွမ်းၸိူဝ်းၼႆႉ ယဝ်ႉၵေႃႈ လိၼ်တီႈၶုတ်းဢွၵ်ႇမႃးတီႈသူၼ်ၼၼ်ႉၼႃႇ မႃးၼွၵ်ႈလေႃး ၶူၼ်းလေႃး ဢၼ်တၢင်းၵႅပ်ႈ ယဝ်ႉၵေႃႈ ႁဵတ်းပဵၼ်ၸိူင်ႉၵွင်ႈလင်တဝ်ႇဢိတ်းၼႃႇ။ ႁဵတ်းသင်လႄႈ ႁဵတ်းဝႆႉၸိူင်ႉၼႆၼႆႉၵေႃႈ ၵွပ်ႈပိူဝ်ႈဝႃႈ ပေႃးႁဝ်းႁဵတ်းၸိူင်ႉၼႆၼႆႉ ၵွပ်ႈပိူဝ်ႈဝႃႈ မၢၵ်ႇတူၼ်ႈထူႇရဵၼ်ႇၼႆႉ မၼ်းၵျိူၵ်ႈၼမ်ႉယူႇ ၵူၺ်းၵႃႈ မၼ်းဢမ်ႇၵျိူၵ်ႈၼမ်ႉၸေႈၶမ် ၼမ်ႉဢွင်ႉၼၼ်ႉၼႃႇ။ ပေႃးဝႃႈႁဝ်းႁဵတ်းၵွင်ႈလင်တဝ်ႇၼႆႉၵေႃႈ ပေႃးဝႃႈၾူၼ်တူၵ်းၼမ်ၼမ်ၼႆႉၵေႃႈ မၼ်းတေႁဵတ်းႁႂ်ႈၼမ်ႉၼႆႉ ၸဵဝ်းယူတ်း တိမ်ႇပေႃးၸေႈႁၢၵ်ႈမၼ်းၼႃႇ ႁၢၵ်ႈမၼ်းၸၢင်ႈၼဝ်ႈဝႃႈၼႆ။ ယဝ်ႉၵေႃႈမၼ်းၼႃႇ ပေႃးႁဝ်းၽုၵ်ႇယဝ်ႉ ယႃႇၶႄႇၶႄႇလီငၢမ်းဢဝ်ၼႆၵေႃႈၼေႃႈ တေလႆႈဢဝ်ဢီႈသင်ၵေႃႈ မႂ်မႆႉမႂ်တွၵ်ႇၼေႃႈ ယူႇယႃႈႁိုဝ် ၽိူင်းႁိုဝ် ၶႅၼ်းၶႅမ်ႉ မႃးႁူမ်ႇပူၵ်ႉငဝ်ႈမၼ်းၼၼ်ႉၼႃႇ ၼင်ႇႁိုဝ်တေဢမ်ႇပေႃးႁႅင်ႈၼႃႇ ပူၼ်ႉတီႈၼၼ်ႉၼႃႇ ႁႂ်ႈမၼ်း ၼမ်ႉႁႂ်ႈမၼ်း ႁႂ်ႈမၼ်းၸိုဝ်ႈဝႆႉ ႁႂ်ႈမၼ်းႁူမ်ႇလိၼ်ဝႆႉၼႃႇ ယႃႇႁႂ်ႈမၼ်းႁႅင်ႈ ငဝ်ႈမၼ်းႁႅင်ႈၼႃႇ။ ပေႃးငဝ်ႈမၼ်းႁႅင်ႈ မၼ်းၸၢင်ႈတၢႆပႅတ်ႈၼႃႇ။ ၵမ်ႈၼမ်ၼႆႉ ပေႃးၽုၵ်ႇမႃးမႂ်ႇမႂ်ႇၼႆႉ ၵႆႉတၢႆပႅတ်ႈ မေႃၸူဝ်ႈ မၢင်ၵေႃႉၼႆႉ ၽုၵ်ႇလၢႆဝၼ်းၼႆႉ ပေႃးတၢႆၼႆႉ လိူင်ပႅတ်ႈ ယွၼ်ႉဝႃႈငဝ်ႈမၼ်းႁႅင်ႈပႅတ်ႈ။ ယဝ်ႉၵေႃႈ ႁႂ်ႈမၼ်းလီၼႆၵေႃႈ ႁႂ်ႈလႆႈႁဵတ်းလၵ်းသေ ယဝ်ႉၵေႃႈ ဢဝ်ၵိင်ႇမႆႉၵိင်ႇတွၵ်ႇၵေႃႈလႆႈၼႃႇ။ ဢမ်ႇၼၼ်ၵေႃႈ ဢဝ်သလႅမ်ၼေႃႈ၊ မႃးႁႄႉမႃးၵၢင်ႈမၼ်း ဢၼ်ၵူၺ်းၵႃႈၼႆႉ ၶႃႈႁဝ်းဢဝ်ဢွၵ်ႇၵေႃႈ ပိူဝ်ႈဝႃႈ 2-3 ဝၼ်းမႃးၼႆႉ ၾူၼ်ၼႆႉမၼ်းတူၵ်းၵျၢမ်းၼႃႇ ယဝ်ႉၵေႃႈ လႅတ်ႇၼႆႉမၼ်းထွင်ႇလႃးလႃး ၵေႃႈပိုတ်ႇဝႆႉၼေႃႈ။ ယဝ်ႉၵေႃႈ ၸူဝ်ႈၶၢဝ်းတင်ႈတႄႇႁဝ်း မိူဝ်ႈႁဝ်းၽုၵ်ႇ တေႃႇပေႃးထိုင် 1 ပီၼႆႉ တေလႆႈဝႆႉႁူမ်ႈ တေလႆႈဢဝ်မႆႉလူင် ဢမ်ႇၼၼ်ၵေႃႈ တူၼ်ႈၵူၺ်ႈၼေႃႈ မႃးႁႄႉမႃးၵၢင်ႈ ပဵၼ်ငဝ်းၼေႃႈ။ ငဝ်းၼႃႇ ယႃႇႁႂ်ႈငဝ်း သၢႆလႅတ်ႇလႆႈၽတ်ႉႁႅင်းၼႃႇ ပူၼ်ႉတီးၼႆႉ ပေႃးႁဝ်းတူၺ်းၶိုၼ်းၼႆႉ ႁႂ်ႈမၼ်းႁႄႉလႆႈမွၵ်ႈ ဝၢႆးတဵင်ႈ ၽွင်းဝၼ်းတဵင်ႈ ဝၢႆးဝၼ်းၵႂႃႇမွၵ်ႈ ဝၢႆးမူင်း ဝၢႆး 2 ၼႆႉၼႃႇ။ ယဝ်ႉ ပေႃးမၼ်း သင်ဝႃႈမၼ်းပူၼ်ႉပီမႃးယဝ်ႉ ပေႃးၼႆၸိုင်ၼႆႉ ၸင်ႇၵွႆႈမႃး တႅပ်းလၢၼ်ႉပႅတ်ႈ ယဝ်ႉၵေႃႈ ဢဝ်ဢွၵ်ႇပႅတ်ႈၵေႃႈလႆႈယူႇ မႆႉၼၼ်ႉၼႃႇ။ ၵူၺ်ႈၸိူဝ်းၼႆႉၵေႃႈ သင်ထုၵ်ႇၶႅမ်ႉလႅပ်ႈယူႇ။ ဢၼ်ၼႆႉ ၶႃႈမႃးတူၺ်းၸမ်ၸမ်ၼေႃႈ ၼႃႇ ႁၢင်ႈဝႃႈ မၼ်းၶႂ်ႈဢွၵ်ႇယွတ်ႈဢေႃႈၵေႃႈ ဢွၵ်ႇယွတ်ႈဢီႈဢွတ်းဢွတ်း ၸွမ်းငဝ်ႈ ၸွမ်းလမ်းတူၼ်ႈမၼ်းၼႆႉၼႃႇ။ ၼႆႉ ယွတ်ႈဢွၼ်ႇယွတ်ႈဢီႈ ဢွၵ်ႇမႃးလွႆးလွႆးဢေႃႈၼႃႇ။ ယႃႇၵွႆႈၶီႈၶႃႈၽၢင်ပုၺ် ဢဝ်ၽုၼ်ႇဢဝ်ပုၺ်သႂ်ႇၵမ်းလဵဝ် ဝႆႉပၼ်မၼ်းယွတ်ႈတႄႉတႄႉဝႃႈဝႃႈ မွၵ်ႈႁေ သၢမ်ၶျၢၵ်ႈၼႆႉၼႃႇ။ သင်ဝႃႈၶႂ်ႈသႂ်ႇၽုၼ်ႇသႂ်ႇပုၺ်ယူႇၼႆၵေႃႈ ႁႂ်ႈဢွႆပၼ်ၸွမ်းတၢင်းၶၢင်ႈၼၼ်ႉၼႃႇ။ ဢၼ်ၼႆႉၼႆႉ ၶႃႈႁဝ်းၵေႃႈ ဢမ်ႇလႆႈပၼ်ပုၺ်သင်ၼေႃႈ။ ပိုၼ်ႉၼႆႉၵေႃႈ ပေႃးသင်ဝႃႈ ၽုၵ်ႇမႂ်ႇမႂ်ႇၼႆႉ တေလႆႈမီးၶေႃႈသတိယူႇ၊ တေလႆႈသႂ်ႇသင်ၽွင်ႈဢေႈၼႆ ၵမ်းမၼ်းတေဝႃႈ ဢဝ်လိၼ်လၢႆလၢႆ လေႃးၵႅပ်ႇဢေႈ မႃးႁဵတ်း ပၼ်ႇပဵၼ်ၸွင်ႇၵွင်ႈလင်တဝ်ႇ မႃးပုၵ်ႇႁဵတ်းၼႆ ၸွင်ႇတေလႆႈၵိၼ်ယူႇႁႃႉၼႆ မၼ်းတေမီးလၢႆးယူႇၶႃႈ။ ၵမ်းတၢင်းၼႃႈၼႆႉ ၶႃႈတေဢဝ် ၶႃႈတေမႃးၼႄလၢႆးၽုၵ်ႇၼေႃႈ၊ လၢႆးၶုတ်း လၢႆးၶုတ်းလိၼ် ႁဵတ်းပဵၼ်ၵွင်ႈလင်တဝ်ႇၼေႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၼႆႉၵေႃႈ ပဵၼ်ၵေႃႉဢၼ်ၸၢမ်းဝႃႈၼႆၵႂႃႇ ၵျၢင်ႉၵေႃႈဢမ်ႇပႆႇဝႃႈၵေႃႈၼႃႇ၊ ၸၢမ်းလဵၼ်ႈ ၸၢမ်းလဵၼ်ႈၵႂႃႇႁႂ်ႈၼႆဢႃႈ၊ တေလႆႈႁူႉဝႃႈၵျၢင်ႉၵၼ်ၼေႃႈ။ တွၼ်ႈတႃႇၶလိပ်ႉၼႆႉၼႆႉၵေႃႈ ၶႃႈႁဝ်းတေပေႃးလိုဝ်ႈယင်ႉဝႆႉမွၵ်ႈၵႃႈၼႆႉၵွၼ်ႇၼႃႇ။ ၵမ်းပေႃးဝႃႈမၼ်းတႅၵ်ႇယွတ်ႈလီမႃးတႄႉတႄႉဝႃႈဝႃႈၼႆ ထုၵ်ႇလၢင်ႉႁႂ်ႈႁိုဝ်ၼႆၵေႃႈ ၶႃႈႁဝ်းတေမႃးတၢင်ႇမၼ်းထႅင်ႈၼႃႇ။ ဢၼ်ၼႆႉ တူဝ်ၼႆႉ ၶႃႈႁဝ်းတၢင်ႇဝႆႉ ၸိုဝ်ႈမၼ်းဝႃႈ C3 ၼေႃႈ။ ၶႃႈလႆႈတၢင်ႇၸိုဝ်ႈဝႆႉၵူႈတူဝ်ၼေႃႈ၊ ၵွပ်ႈပိူဝ်ႈဝႃႈသင်ၼႆ တေလႆႈတႅမ်ႈလႆႈမၢႆဝႆႉၼၼ်ႉၼႃႇ ဝႃႈႁဝ်းယင်းၵွပ်ႈမၼ်းၼေႃႈ။ ၸႂ်ႈဝႃႈ ၽုၵ်ႇၵႂႃႇ မၢင်ပွၵ်ႈ ဢမ်ႇၵႆႉလိုမ်းၼႆ ဢဝ်ၽုၼ်ႇဢဝ်ပုၺ်သႂ်ႇ ၽူႇယႃႈယႃသႂ်ႇပၼ်ၼေႃႈ၊ လိုမ်းတူၺ်းဝႃႈ ဢေႈ ၽူႇမိူဝ်ႈလႂ်ၼေႃႈၼႆ တေလႆႈ ပဵၼ်မႃးတႅမ်ႈ ပဵၼ်မႃးတူၺ်းၶိုၼ်း ဢၼ်ႁဝ်းတႅမ်ႈဝႆႉၼေႃႈ တေလႆႈတွင်းလႆႈ။ သူဢဝ်မႃးတွင်းလၢႆလၢႆၼႆ မၢင်ပွၵ်ႈၵေႃႈ ဢမ်ႇၶႂ်ႈဢွင်ႇၵွၼ်ႇၼႃႇ။ ဢသၢၵ်ႈၵေႃႈ ၶႂ်ႈၼမ်မႃး ယဝ်ႉၵေႃႈ ၵႆႉလူင်ၵႆႉလိုမ်းၼေႃႈ။ ဢၼ်ၼႆႉၵေႃႈ ပေႃးမႃးၼပ်ႉတူၺ်းလီလီၼႆၵေႃႈ ဢသၢၵ်ႈမၼ်းၶႂ်ႈယူႇမွၵ်ႈ တႄႇဝၼ်းထီႉ 16 ပေႃးမႃးထိုင်ဝၼ်းထီႉ 26 ၼႆၵေႃႈ တေလႆႈ 10 ဝၼ်းၼႃႇ ဝၼ်းၼႆႉၵေႃႈ ၼပ်ႉငၢႆႈငၢႆႈၼေႃႈ။ 26 27 28 29 30 31 ၼိုင်ႈ သွင် သၢမ် သီႇ ႁႃႈ ၼပ်ႉပဵၼ် ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 ဢေႃႈ မၼ်းလႆႈ 20 ဝၼ်းၼွင်ႉၵေႃႈၼႆ။ မိူဝ်ႈႁဝ်းၽုၵ်ႇမႂ်ႇမႂ်ႇၼႆႉၵေႃႈ တေယုပ်ႈယၢပ်ႇဢိတ်းၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၽုၵ်ႇၼၼ်ႉ ႁဝ်းတႅပ်းပႅတ်ႈ ႁၢၵ်ႈငေႃး ႁၢၵ်ႈၶူတ်ႉၼၼ်ႉၼႃႇ။ မႄးၽႄႇမႄးယၢႆႈ ႁၢၵ်ႈယွႆႈ ႁၢၵ်ႈၽႄႇၼၼ်ႉၼႃႇ။ ဢူဝ်ႇၶေႇၶႃႈ တွၼ်ႈတႃႇမိူဝ်ႈၼႆႉ ၶႃႈၼႆႉၵေႃႈ တေပေႃးဝႆႉတီႈၼႆႈၵွၼ်ႇၼေႃႈ။ မႂ်ႇသုင်ၶႃႈ สวัสดีครับ။